ၾိင်ႈၸႂ်ၼၢင်းယိင်း တွၼ်ႈ 2 တွၼ်ႈၸႂ်ၵႃႇမ။ ၵႆႉၵႆႉလႆႈႁၼ်ၼႂ်းၶၢဝ်ႇ လွင်ႈၼၢင်းယိင်းထုၵ်ႇၵၼ်ႉၸၼ်လူလၢႆ လွင်ႈထုၵ်ႇလၵ်ႉၸၼ်ၶဝ်ႈၼႂ်းယုမ်း ဢမ်ႇၼၼ် ၺႃးပိူၼ်ႈလၵ်ႉၶဝ်ႈၼွၼ်းၸွမ်းထိုင်ၼႂ်းႁွင်ႈ ၸိူဝ်းၼႆႉယူႇ။ ၼႂ်းတိူင်းဢူးရေႃးပႃႉၼၼ်ႉ လွင်ႈၼႃႈႁိူၼ်းလူႉ လွင်ႈၽူဝ်မေးၽွၵ်ႈပႅၼ်ႇလဵၼ်ႈမေးၼွႆႉၽူဝ်ၼွႆႉၼႆႉ ဢမ်ႇသူႈႁၼ် ဢမ်ႇသူႈငိၼ်း။ ၵွပ်ႈသင်ၼႆ ၵူၼ်းၼႂ်းမိူင်းႁူမ်ႈတုမ်ၼႆႉ ဢိင်ၼိူဝ်လွင်ႈယုမ်ႇယမ်ၵမ်ႈပၼ်ႈ လွင်ႈၼၢင်းယိင်းၵဵဝ်ႇၵပ်းလူၺ်ႈလွင်ႈၸႂ်ၵႃႇမၼႆႉ ၶဝ်ဢမ်ႇတွၼ်ႉဢိမ်ႇတိူၵ်ႈၸႂ်ၶဝ် တိုၼ်းၶႂ်ႈၺႃးယူႇတႃႇသေႇၼႆၼၼ်ႉယဝ်ႉ။ ပေႃးလပ်ႉၽိတ်ႇဢိတ်းၼိုင်ႈ မွင်းႁႂ်ႈၵူၼ်းၸၢႆးႁူၺ်းပၢႆးၵူၺ်း တိုၼ်းၸွမ်းၵႂႃႇတႃႇသေႇၼႆယဝ်ႉ။ ၼၢင်းယိင်းၸိူဝ်းဢၼ်တၢင်းဢၢႆယႂ်ႇသေထဵင်ၶိုၼ်းၼၼ်ႉၵေႃႈ ပေႃးၵူၼ်းၸၢႆးၺွပ်းၵၼ်ႉၼႆ ဝၢႆးမႃးၵႆႉပိၼ်ႇၸႂ်ႁၵ်ႉၶိုၼ်းသေ ထႅင်ႈတၢင်ႇပွၵ်ႈၵေႃႈ သမ်ႉဢဝ်လႆႈငၢႆႈၼႆယဝ်ႉ။ ၵွပ်ႈလွင်ႈဝူၼ်ႉၽိတ်းၸိူင်ႉၼႆလႄႈ ၽိူဝ်ႇပူၼ်ႉတိၼ်ပူၼ်ႉမိုဝ်းမႃးတႄႉ ဢမ်ႇမႅၼ်ႈလၢႆးမၼ်းသေ ၵႆႉလႆႈၶဝ်ႈၶွၵ်ႈၵႂႃႇၼႆယဝ်ႉ။ ၼႂ်းၸႂ်ၵူၼ်းႁဝ်း ၵမ်ႈၽွင်ႈဝူၼ်ႉဝႃႈ ၸႂ်ၵႃႇမၼၢင်းယိင်းၼႆႉ ႁႅင်းလိူဝ်သေၵူၼ်းၸၢႆးလၢႆလၢႆပုၼ်ႈၼႆၼၼ်ႉယဝ်ႉ။ ယဝ်ႉၵေႃႈ ဢမ်ႇပေႃးသူႈဢိမ်ႇတိူၵ်ႈမွင်းယူႇတႃႇသေႇၼႆယူႇ။ ၸႂ်ၵႃႇမၵုင်ႇၼၢင်းယိင်းၶဝ်ၼႆႉ ဢမ်ႇမိူၼ်ၵူၼ်းၸၢႆး။ ၵူၼ်းၸၢႆးၼႆႉ ပေႃးႁၼ်ၶွင်မႂ်ႇၼႆ ၶႂ်ႈႁၢမ်းယူႇတႃႇသေႇၼၼ်ႉယဝ်ႉ။ ၼၢင်းယိင်းၶဝ်ၵေႃႈ မီးၸႂ်ၸိူင်ႉၼၼ်တႄႉၸႂ်ႈယူႇ။ ႁႂ်ႈပေႃးဝႃႈလူမ်းၶိုၼ်ႈယူႇတႃႇသေႇတႄႉဢမ်ႇၸႂ်ႈ၊ ပေႃးၶိုၼ်ႈၵေႃႈ ၶိုၼ်ႈတႄႉတႄႉဝႃႈဝႃႈ ၼိုင်ႈပွၵ်ႈသွင်ပွၵ်ႈၸိူင်ႉၼၼ်ၵူၺ်း။ မိူဝ်ႈၸိူင်ႉၼၼ် ၼၢင်းယိင်းၶဝ်ၵႆႉၶိုင်ႁႃလၢႆးမၼ်းႁင်းၵူၺ်းၶဝ်ၼႆယဝ်ႉ။ သင်ဝႃႈပဵၼ်ၼၢင်းယိင်းမီးၽူဝ်ၼႆ ပေႃးလူမ်းၶဝ်ၶိုၼ်ႈၸိူင်ႉၼၼ် ၵႆႉပၼ်သၢႆငၢႆတေႃႇၸဝ်ႈၽူဝ်ၶဝ်ယူႇယဝ်ႉ။ သင်ဝႃႈၵူၼ်းၸၢႆးသမ်ႉဢမ်ႇႁူႉငဝ်းလၢႆးလႄႈ ဢမ်ႇၸွႆႈပၼ်ၵၢင်ၸႂ်ၶဝ်ၼႆ ၵႆႉၸႂ်လမ် ဢမ်ႇၼၼ် ၵႆႉႁႃၵိၼ်တၢင်းၼွၵ်ႈၼႆယဝ်ႉ။ ပေႃးလူမ်းၶဝ်ၶိုၼ်ႈၸိူင်ႉၼၼ် ၵႆႉႁိုင်မွၵ်ႈ 2-3 ဝၼ်းလႄႈ ဢမ်ႇဝႃႈၵၢင်ဝၼ်းႁိုဝ်ၵၢင်ၶိုၼ်း ၶဝ်တိုၼ်းၽွမ်ႉတၢၼ်းဝႆႉယူႇ။ မၢင်ၵေႃႉသမ်ႉဝူၼ်ႉဝႃႈ ပေႃးႁဵတ်းၵၢၼ်ၵၢင်ဝၼ်းၼႆ ၽီဢမ်ႇၵျိူၵ်ႈၼႆၼၼ်ႉယဝ်ႉ။ တီႈတႄႉမၼ်းဢမ်ႇၵဵဝ်ႇသင်၊ ပေႃးမီးၵၢင်ၸႂ်ၼင်ႇၵၼ်ယူႇၼႆ ၶၢဝ်းလႂ်ၵေႃႈလီႁဵတ်းယူႇ။ ၵွပ်ႈပိူဝ်ႈပေႃးပဵၼ်မိူဝ်ႈ ၵေႃႉၼိုင်ႈမီးဢႃႇရူမ်ႇ ၵေႃႉၼိုင်ႈသမ်ႉဢမ်ႇမီးၼႆ မၼ်းဢမ်ႇမီးတၢင်းသိူဝ်းထိုင်တီႈလႆႈ။ ၵူၼ်းၸၢႆးၵမ်ႈၽွင်ႈသမ်ႉဢမ်ႇႁူႉလၢႆးမၼ်း၊ ပေႃးလူမ်းၶၼ်းဢွၵ်ႇမႃးၵေႃႈ တွတ်ႈတႅတ်ႈယဵတ်ႈသႂ်ႇၵမ်းလဵဝ်သေ ဢဝ်ယဝ်ႉၵႂႃႇႁင်းၵူၺ်း ဢမ်ႇတူၺ်းႁၼ်ၽၢႆႇၼၢင်းယိင်းၶဝ်။ ၼၢင်းယိင်းၵမ်ႈၽွင်ႈ ၶဝ်ဢဝ်ၽူဝ်တႄႇၼႃႈႁိူၼ်းၵႂႃႇယဝ်ႉသေ ဢမ်ႇတွၼ်ႉလႆႈႁူႉတၢင်းၵျေႃႇလေႃးၵီႇမိူင်းၽီၸဵတ်းၸၼ်ႉသေပွၵ်ႈၼႆယဝ်ႉ။ ၼၢင်းယိင်းၶဝ်ၵမ်ႈၽွင်ႈယင်းထၢင်ႇဝႃႈ ဢဝ်ၽူဝ်ၼႆႉတႃႇမေးလူႇဢွၼ်ႇပိူင်လဵဝ်ၵူၺ်း။ လွင်ႈတၢင်းမၼ်းတႄႉ ၵွပ်ႈပိူဝ်ႈၵူၼ်းၸၢႆးမၢင်ၵေႃႉ ဢမ်ႇတူၺ်းၶိင်ႇၶႃႈ ၶၢဝ်းယၢမ်းႁႃႈတႃ တူၺ်းၽၢႆႇႁဝ်းၵူၺ်း ဢမ်ႇတူၺ်းၽၢႆႇပိူၼ်ႈလႄႈ ၼၢင်းယိင်းၶဝ်ၼႆႉ ပေႃးယၢမ်းမိူဝ်ႈၶဝ်ဢမ်ႇမီးဢႃႇရူမ်ႇၼၼ်ႉ လႆႈတၢင်းၸဵပ်းတူဝ်လၢႆလၢႆၵူၺ်းဢမ်ႇၵႃး ၸၢင်ႈၸဵပ်းၸႂ်ပႃးၼႆယဝ်ႉ။ ၼၢင်းယိင်းမၢင်ၵေႃႉသမ်ႉ ၵွပ်ႈတၢင်းၵူဝ်တၢင်းဢၢႆႁႅင်းၼႃႇလႄႈ ၵူၼ်းၸၢႆးၶႂ်ႈႁဵတ်းၵေႃႈ ထဵင်ၶိုၼ်းၸႃႉၶိုၼ်းႁဵတ်းၼၼ် ႁိုင်မႃး ၵူၼ်းၸၢႆးသမ်ႉၸႂ်ဢမ်ႇယၢဝ်းသေ ထၢမ်ပႅတ်ႈၵၼ်ၵေႃႈမီးယဝ်ႉ။ ၼၢင်းယိင်းမၢင်ၵေႃႉၼႆႉ ၵႆႉမီးဢႃႇရူမ်ႇၵၢင်ဝၼ်းသေ ပေႃးၵၢင်ၶမ်ႈမႃးသမ်ႉ မေႃႁၢႆၼႆယဝ်ႉ။ လိူဝ်သေၼၼ်ႉ ၽွင်းမိူဝ်ႈတိုၵ်ႉ လုပ်ႈလဵၼ်ႈၵၼ်ယူႇၼၼ်ႉ ၼမ်ႉၸေႃးၸႄႉဢွၵ်ႇမႃးတီႈငၢပ်ႇလႄႈ ၵူၼ်းၸၢႆးၸိူဝ်းဢမ်ႇႁူႉသမ်ႉထၢင်ႇဝႃႈ ၼၢင်းယိင်းၶဝ်ယဝ်ႉပႅတ်ႈဢွၼ်တၢင်းၼႆယူႇ။ တီႈတႄႉမၼ်းဢမ်ႇၸႂ်ႈ၊ မၼ်းပဵၼ်ၼမ်ႉရႃႇၵႃႉ ဢၼ်ႁဵတ်းႁႂ်ႈၸွႆႈပၼ် ယႃႇႁႂ်ႈၶိူင်ႈၶဝ်ၸဵပ်းၼၼ်ႉယဝ်ႉ။ ၵၢၼ်ႁဵတ်းပၼ်ဝေႇယႃႇဝိတ်ႉသ ၼၢင်းယိင်းၶဝ် တီႈၼႂ်းလုၵ်းၼွၼ်းၼႆႉ ၵူၼ်းၸၢႆးၶဝ်ဢမ်ႇထုၵ်ႇလီၶၢၼ်ႉ ဢမ်ႇထုၵ်ႇလီႁၼ်ပုၼ်ႈသုၼ်ႇတူဝ်ၸူးငၢႆႈ တိုၼ်းလႆႈၶၢမ်ႇႁိုဝ် တေႃႇတေႃႇမၼ်းယဝ်ႉ။ ၼၢင်းယိင်းမၢင်ၵေႃႉသမ်ႉ ပေႃးၵဵဝ်ႇလူၺ်ႈၵၢၼ်ၸိူင်ႉၼႆ ဢမ်ႇပေႃးသႂ်ႇၸႂ် ဢမ်ႇတူင်ႉၼိုင် ဢမ်ႇတူင်ႉတိုင်ႇၶတ်းၸႂ် ယူႇၼိမ်ၼိမ်သေ ပၼ်ၵူၼ်းၸၢႆးႁဵတ်းၵၢၼ်ယူႇၽၢႆႇလဵဝ်။ ၵူၼ်းၸၢႆးၵေႃႈသမ်ႉဢမ်ႇမေႃၶိုင် ယဝ်ႉၶဝ်ႈယဝ်ႉဢွၵ်ႇ 14-15 ၵမ်းသေယဝ်ႉၵႂႃႇ ၽႂ်ၵေႃႈဢမ်ႇတၼ်းႁူႉတၢင်းၵဵဝ်ႇသင်။ ၵၢၼ်ၸီးၸိမ်ႇလေႃးၵီႇ ဢႃႇယုင်ႇ ၵႃႇမၵုင်ႇဢၼ်ၼႆႉၵေႃႈ ပဵၼ်သၽႃႇဝၶွင်ၵူၼ်းယဝ်ႉလႄႈ ထုၵ်ႇလီမေႃတႄႇ မေႃလုပ်ႈ မေႃၵမ် မေႃႁၢမ်း မေႃၸေး မေႃလႄး လူဝ်ႇမေႃသူၼ်းၽႆးရႃႇၵႃႉ ႁႂ်ႈမၼ်းပေႃးလုၵ်ႉႁုၼ်ႈႁုၼ်ႈဝႆႉၼႆ ၸင်ႇတေထိုင်တီႈၼႆယဝ်ႉ။ ယိၼ်းၸူမ်းၶွပ်ႈၸႂ်ၽူႈပၼ်ႁႅင်းတင်းသဵင်ႈၶႃႈ။ ယႃႇပေလိုမ်းၵူတ်းလၢႆႉၵူတ်းသျႄး ႁႂ်ႈပဵၼ်ႁႅင်းၸႂ် တႃႇႁဵတ်းဢွၵ်ႇမႃးထႅင်ႈသေၵမ်း။ ၶႃႈႁဝ်းၼုမ်ႇၸဵၼ်ၾႃႉ။